မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉယူႇတီႈၼႂ်းမိူင်းဢမေႇရိၵႃႇၼၼ်ႉ ၸွင်ႇတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ဢိင်ၼိူဝ်ပၢင်တိုၵ်းလူင် ဢၼ်ပဵၼ်ဝႆႉယူႇတီႈတၢင်းပွတ်းဝၼ်းဢွၵ်ႇၵၢင်။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈ တေႃႇၼႄႇ ထရမ်ႉ လႆႈလၢတ်ႈတီႈသိုဝ်ႇၶၢဝ်ႇ ထၢမ်ႇ လႄႈ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ် ယဝ်ႉၵေႃႈ ယွမ်းႁပ်ႉဝႃႈ သင်ၸိူဝ်ႉၼင်ႇဝႃႈ ဢီႇရၢၼ်ႇၶဝ် မီးလွင်ႈတူင်ႉၼိုင်တွပ်ႇတႅၼ်း တီႈၼႂ်းၽႅၼ်ႇလိၼ်မိူင်းဢမေႇရိၵႃႇ ပေႃးဝႃႈၼႆၸိုင် ၸၢင်ႈမီးလွင်ႈတိူဝ်ႉၶိူၵ်ႈတေႃႇလွင်ႈႁူမ်ႇလူမ်ႈၵူၼ်းမိူင်းယူႇ။ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ယွမ်းႁပ်ႉဝႃႈ ၸၢင်ႈတိူဝ်ႉၶိူၵ်ႈတေႃႇလွင်ႈႁူမ်ႇလူမ်ႈၵူၼ်းမိူင်း။ ၸွမ်ၸိုင်ႈ ထရမ်ႉ လၢတ်ႈဝႃႈ သင်ဝႃႈ ဢီႇရၢၼ်ႇသူင်ႇၵူၼ်း ဢမ်ႇၼၼ်ၵေႃႈ ၵူၼ်းဢၼ်ပဵၼ်ၸႂ်ဢီႇရၢၼ်ႇ မီးဝႆႉယူႇတီႈၼႂ်းမိူင်းဢမေႇရိၵႃႇ ယဝ်ႉၵေႃႈ ႁဵတ်းသၢင်ႈလွင်ႈဢမ်ႇၼိမ်သဝ်း ပေႃးဝႃႈၼႆၸိုင် မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈဝႃႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ႁၢင်ႈႁႅၼ်းတူဝ်တၼ်း ပိူဝ်ႈတႃႇတေႁပ်ႉမိုဝ်းလွင်ႈၼႆႉယူႇတႃႇသေႇ ၵူႈၶၢဝ်းယၢမ်းယဝ်ႉ။ ၶေႃႈထီႉ 2 ဢၼ်လီမႆႈဢူၵ်းမႆႈၸႂ် ဢၼ်ၸၢင်ႈၵိူတ်ႇၶိုၼ်ႈပဵၼ်တီႈၼႂ်းၽႅၼ်ႇလိၼ်မိူင်းဢမေႇရိၵႃႇ ၽူႈမီးပုၼ်ႈၽွၼ်း FBI ၶဝ်ပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ်ၶႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းတီႈဢၼ်မီးလွင်ႈတူင်ႉၼိုင် လၢၵ်ႇလၢၵ်ႇလၢႆးလၢႆး မိူၼ်ၸိူင်ႉၼင်ႇဝႃႈ ၵူၼ်းဢၼ်ယူႇဝႆႉတီႈၼႂ်းၽႅၼ်ႇလိၼ်မိူင်းဢမေႇရိၵႃႇယူႇယဝ်ႉသေၵေႃႈ ၶဝ်သမ်ႉပဵၼ်ၸႂ်ၾၢႆႇလူင်ပွင်ၸိုင်ႈဢီႇရၢၼ်ႇသေၵေႃႈ ဢွၵ်ႇမႃးတူင်ႉၼိုင် ပိူဝ်ႈတႃႇတေတွပ်ႇၸႃးၶိုၼ်းလႄႈ ၸိူဝ်းၼႆႉဢေႃႈ။ ပိူင်ပဵၼ်တီႈၸႄႈမိူင်းထႅၵ်ႉသႅတ်ႉၶႃႈ လႆႈႁပ်ႉႁူႉဝႃႈ မီးလွင်ႈလၢမ်းလိမ်းပိုတ်းယိုဝ်း တီႈၼႂ်းသႅင်ႇမူၼ်ႈသိူဝ်း ပႃးတီႈၼိုင်ႈ တီႈၼႂ်းမိူင်းဢေႃးသတိၼ်း ၸႄႈမိူင်းထႅၵ်ႉသႅတ်ႉၼႆၶႃႈဢေႃႈ။ ၵူၼ်းတီႈဢၼ်ႁဵတ်းၼၼ်ႉၼႃႇ ၶဝ်ၵေႃႈၼႄၾၢင်ႁၢင်ႈဢွၵ်ႇမႃးဝႃႈ ၶဝ်ၼၼ်ႉပဵၼ်ၵူၼ်းၵမ်ႉထႅမ်ပၼ်ႁႅင်း လူင်ပွင်ၸိုင်ႈဢီႇရၢၼ်ႇၶႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼၼ်ႉသေၵေႃႈ ႁဵတ်းႁႂ်ႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိင်ႈၶႅၼ်းတိူဝ်းမီးလွင်ႈမႆႈဢူၵ်းမႆႈၸႂ်ဝႃႈ ၵူဝ်ပဵၼ်လွင်ႈၸိူင်ႉၼႆၼႆႉ လၢႆတီႈလၢႆတၢင်း ၼႂ်းဝၢၼ်ႈၼႂ်းမိူင်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ လွင်ႈတၢင်းတီႈဢၼ်ၸွမ်ၸိုင်ႈထရမ်ႉ ပိုတ်ႇပၢင်တိုၵ်းၼႂ်းပွၵ်ႈၵမ်းၼႆႉ ၸွမ်ၸိုင်ႈထရမ်ႉလၢတ်ႈဝႃႈ ဢီႇရၢၼ်ႇၼၼ်ႉၼႆ ၶဝ်ၼႆႉၵေႃႈ ၶူင်သၢင်ႈမၢၵ်ႇလူင်ၼိဝ်းၶလီးယႃး ဝႃႈၶိူင်ႈၸႂ်ႉၶူဝ်းတိုဝ်း ဢၼ်ၸၢင်ႈယိုဝ်းလႆႈၵႆလႄႈ ၸိူဝ်းၼႆႉ သင်ၸိူဝ်ႉၼင်ႇဝႃႈ ၶဝ်ႁဵတ်းသၢင်ႈမႃးဢွင်ႇမၢၼ်ၵႂႃႇ ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈမီးလွင်ႈတိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းၶွင်မိူင်းဢမေႇရိၵႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ လွင်ႈတီႈပိုတ်းယိုဝ်းၵွၼ်ႇ ပိုတ်ႇပၢင်တိုၵ်းၵွၼ်ႇၼႆႉၼႆ မၼ်းပဵၼ်သဵၼ်ႈတၢင်းတီႈဢၼ်ၶဝ်လိူၵ်ႈၼႆၼေႃႈ ပိူဝ်ႈတႃႇၵႅတ်ႇၵင်ႈဢမ်ႇႁႂ်ႈဢီႇရၢၼ်ႇၼႆႉ ပိုတ်းတိုၵ်းဢမေႇရိၵၼ်ႇဢွၼ်တၢင်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပဝ်ႉမၢႆသုင် ပဝ်ႉမၢႆၶွင်ၽူႈၼမ်းဢမေႇရိၵၼ်ႇၼႆၶႃႈ။ ၸွမ်ၸိုင်ႈထရမ်ႉၼႆႉ ဢမ်ႇၶႂ်ႈႁဵတ်းႁၢႆႉယႃႉလူႉၵွႆပႅတ်ႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းဢီႇရၢၼ်ႇၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ ၶႂ်ႈလႆႈပႃး ႁႂ်ႈမီးသုၼ်ႇႁူမ်ႈၼႂ်းၵၢၼ်လိူၵ်ႈၽူႈၼမ်းၵေႃႉမႂ်ႇ ၽူႈၼမ်းၶွင်ဢီႇရၢၼ်ႇၶႃႈၼေႃႈ တီႈဢၼ်ၵိုင်ႇငၢမ်ႇလႄႈ ပဵၼ်ဢူၺ်းလီၵၼ်တင်းဢမေႇရိၵၼ်ႇၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ဢၼ်လီႁူႉလႄႈလီၾၢင်ႉၼႆႉ သမ်ႉပဵၼ်ၸိူင်ႉႁိုဝ်ၼႆၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်း FBI ဝႃႈ DHS ဝႃႈလႄႈၸိူဝ်းၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းၸမ်ၸမ်ၼၼ်ႉယဝ်ႉၼႆၶႃႈ။ ယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်ၾၢႆႇၶၢဝ်ႇၼႆၶႃႈၼႃ ၵူတ်ႇထတ်းႁူပ်ႉထူပ်းႁၼ် လႅင်းလပ်ႉ သၼ်ယၢၼ်းလပ်ႉၼႆၼေႃႈ။ ၼႆႉၵေႃႈ မၼ်းပဵၼ်လွင်ႈတီႈဢၼ်မိူၼ်ၸိူင်ႉၼင်ႇဝႃႈ ၶဝ်သင်ႇၵၢၼ်ၵူၼ်း တီႈဢၼ်ယူႇဝႆႉတီႈၼွၵ်ႈဝၢၼ်ႈၼွၵ်ႈမိူင်း ႁႂ်ႈမီးလွင်ႈတူင်ႉၼိုင် ႁဵတ်းၼႆၼၼ်ႉၼႃႇၼေႃႈ။ ပွင်ႇဝႃႈ ၵူၼ်းၶွင်ဢီႇရၢၼ်ႇၶဝ် ဢၼ်မီးဝႆႉယူႇတီႈတၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ မီးဝႆႉတီႈမိူင်းလႂ်ၽွင်ႈၼႆ ႁဝ်းၶႃႈၵေႃႈဢမ်ႇႁူႉ။ မိူၼ်ၸိူင်ႉၼင်ႇဝႃႈ တၢင်းၾၢႆႇၵူၼ်းလူင်ၶဝ်သင်ႇမႃးဝႃႈ ႁႂ်ႈႁဵတ်းၸိူင်ႉၼၼ်ၸိူင်ႉၼၼ်ၸိူင်ႉၼႆ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ထတ်းႁၼ်ပႃး ဢၼ်ပဵၼ်သၼ်ယၢၼ်းလပ်ႉ လႅင်းလပ်ႉၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ ဢၼ်တီႈလီမႆႈဢူၵ်းမႆႈၸႂ်လႄႈ တိုဝ်ႉတၢင်းဢၼ်ၶဝ်ၸၢင်ႈႁဵတ်းသၢင်ႈၼၼ်ႉၼႃႇၼေႃႈ။ လွင်ႈတီႈဢၼ်ၾၢႆႇဢီႇရၢၼ်ႇၶဝ်တေတွပ်ႇတႅၼ်းၶိုၼ်း တီႈၼႂ်းၽႅၼ်ႇလိၼ်မိူင်းဢမေႇရိၵႃႇတႄႉၵေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈ တေပဵၼ်တပ်ႉသိုၵ်းလူင်ၶဝ်ႈမႃး ဢမ်ႇၼၼ်ၵေႃႈ ပွႆႇမၢၵ်ႇလူင်ယိုဝ်းၵွင်ႈလူင်မႃး ၸိူင်ႉၼၼ်တႄႉၵေႃႈ ဢမ်ႇၸႂ်ႈၼႆၶႃႈၼႃႇ။ ပဝ်ႉမၢႆဢၼ်တီႈၶဝ်တေၸၢင်ႈႁဵတ်းသၢင်ႈလႆႈတႄႉၵေႃႈ မိူၼ်ၸိူင်ႉၼင်ႇတီႈဢၼ်ၵူၼ်းဝၢၼ်ႈၵူၼ်းမိူင်းယူႇသၢင်ႈသဝ်းၼမ် သဵင်ႈတၢင်းၵိၼ် ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်ပိူၼ်ႈႁဵတ်းပွႆးႁဵတ်းလၢမ်းဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈပိုတ်းတိုၵ်းတၢင်းသၢႆႇပႃႇ။ ဢီႇရၢၼ်ႇၼႆႉ ၶဝ်မီးၼမ်ႉၵတ်ႉတၢင်းၶႅၼ်ႇ ၵဵဝ်ႇၵပ်းလွင်ႈသၢႆႇပႃႇၼႆႉ သုင်တႄႉတႄႉၶႃႈ လႄႈၶဝ်ၵေႃႈ ၸၢင်ႈၸႂ်ႉတိုဝ်း မိူၼ်ၸိူင်ႉၼင်ႇဝႃႈ သၢႆႇပႃႇၸိူဝ်းၼႆႉ ႁဝ်းၵေႃႈတွပ်ႇတႅၼ်းၶိုၼ်း မိူၼ်ၸိူင်ႉၼင်ႇဝႃႈ ယႃႉလူႉၵွႆၵွၼ်ႇပင်းပႅတ်ႈ ပိူင်ပၢၼ်ႇယေးငိုၼ်းဝႃႈ ၶူင်သၢင်ႈပိုၼ်ႉထၢၼ် ဢၼ်ၵူၼ်းဝၢၼ်ႈၵူၼ်းမိူင်းၸႂ်ႉတိုဝ်း မိူၼ်ၸိူင်ႉၼင်ႇ ၾႆးၾႃႉဝႃႈ ၼမ်ႉပႃပႃးဝႃႈ ပေႃးယဝ်ႉၵေႃႈ ပိုၼ်ၽႄႈၶေႃႈမုၼ်း ဢၼ်တူႉဢၼ်ပွမ် ဢၼ်ၽၢင် ပိူဝ်ႈတႃႇတေ သၢင်ႈလွင်ႈ ဝူၼ်ႉၼမ် မိူၼ်ၸိူင်ႉဝႃႈ ပၼ်ႇႁူဝ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈပွင်ႇၸႂ်ၶဝ်ႈၸႂ်ၽိတ်းဝႃႈသင်ဝႃႈ ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ သၢင်ႈၶၢဝ်ႇပွမ်ၶၢဝ်ႇၽၢင် ႁဵတ်းၸိူင်ႉၼၼ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ လီမႆႈဢူၵ်းမႆႈၸႂ် မွၵ်ႈၵႃႈႁိုဝ်လႃႇၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိူၼ်ႈၵေႃႈၶဵင်ႈၶႅင်ဢဝ်ႁူမ်ႇလူမ်ႈ ၼင်ႇၼႅၼ်ႈၼႅၼ်ႈၼႃၼႃယဝ်ႉဢႃႉ မိူၼ်ၸိူင်ႉၼင်ႇတီႈဝဵင်းလူင်ၼိဝ်းယွၵ်ႉဝႃႈ လွတ်ႉဢႅၼ်ႇၵျႃႇလိတ်ႉ လႄႈတင်း မၢႆႇဢႃႇမီႇ လႄႈၸိူဝ်းၼႆႉၼႆၶႃႈဢေႃႈ။ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်း လၢႆတီႈလၢႆတၢင်းၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ပိုၼ်ႉတီႈဢၼ်ၵူၼ်းၼမ်ႁႃႉ ပိုၼ်ႉတီႈဢၼ်လီမႆႈဢူၵ်းမႆႈၸႂ်ႁႃႉ ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ယူႇတီႈၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ ဢီႇရၢၼ်ႇတႄႉၵေႃႈ လႅပ်ႈတေဢမ်ႇႁတ်းႁဵတ်းၼင်ႇၵဝ်ႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ဝူၼ်ႉဝႃႈ ဢီႇရၢၼ်ႇၶဝ်ၵေႃႈ လႅပ်ႈတေႁူႉလီယူႇၼၼ်ႉၼႃႇၼေႃႈ သင်ၸိူင်ႉၼင်ႇဝႃႈ သူင်ႇၵူၼ်းမႃးယႃႉမႃးၵဝ်း တီႈၼႂ်းၽႅၼ်ႇလိၼ်မိူင်းဢမေႇရိၵႃႇသေၵေႃႈ တိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းဢမေႇရိၵၼ်ႇၵမ်းသိုဝ်ႈ ပေႃးဝႃႈၼႆၸိုင် မၼ်းမိူၼ်တင်းဝႃႈ ပိုတ်ႇသဵၼ်ႈတၢင်းႁႂ်ႈၸွမ်ၸိုင်ႈထရမ်ႉၼႆႉ ဢဝ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆသေၵေႃႈ တွပ်ႇတႅၼ်းၶိုၼ်းၼင်ႇၼၵ်းၼၵ်းၼႃၼႃ လၢႆပုၼ်ႈ ယဝ်ႉၵေႃႈ ၸၢင်ႈတိူဝ်ႉၶိူၵ်ႈတေႃႇမိူင်းဢီႇရၢၼ်ႇၶဝ် ၶႅၼ်းႁၢဝ်ႈႁႅင်းမႃး ႁဵတ်းၸိူင်ႉၼႆယဝ်ႉၶႃႈဢေႃႈ။ သၢႆငၢႆငဝ်းလၢႆးၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈ ဢုပ်ႇဢူဝ်းၵၼ်မႃးလႆႈၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၼႆၶႃႈၼေႃႈ ၵေႃႈ တႅမ်ႈမႃးလႆႈယူႇၼႆၶႃႈၼေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၼႂ်းတွၼ်ႈၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းသၢႆငၢႆငဝ်းလၢႆးၶၼ်ၶမ်းဢိတ်းၼိုင်ႈၼႆၼေႃႈ။ ႁဝ်းၶႃႈၼႆႉၵေႃႈ ဢမ်ႇလႆႈတူၺ်းၶၼ်ၶမ်းၵေႃႈ လၢႆမိူဝ်ႈလၢႆဝၼ်းယဝ်ႉၼႆၶႃႈၼႃႇ။ ၶႃႈႁဝ်းဝူၼ်ႉဝႃႈ ဢလူၺ်း ၶၼ်ၶမ်းၼႆႉ လႅပ်ႈတေၶိုၼ်ႈယူႇတိၵ်းတိၵ်းယူႇၼႆ သမ်ႉဢမ်ႇၶႂ်ႈႁတ်းတူၺ်းၶႃႈ။ ၶိုၼ်ႈတႄႉၶႃႈဢေႃႈ။ ပေႃးဝႃႈပဵၼ်ၶမ်းတႅင်ႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 77,400 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 77,600။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 75,845။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 78,400 ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။